ဝႃႈၼႆ တေဢမ်ႇပၼ်လႆႈတုၵ်ႉၶ လွင်ႈယၢပ်ႇၸႃႉၵူႈလွင်ႈ ယင်းၵႅၼ်ႇၵူဝ်လုၵ်ႈလၢင်း တေႃႇဝတ်ႉၶႆႈပႃးဢၢႆႈလွင်ႈ။ ထိုင်တီႈမေႃယၢင်ႈပႆယဝ်ႉ ထိုင်တီႈမေႃယၢင်ႈပႆယဝ်ႉၼႆၵေႃႈ တေႃႇၵႂႃႇယင်းသမ်ႉသွၼ်ထႅင်ႈ ၵူဝ်လႆႈၺႃးတေႃႇၸပ်း သႂ်ႇၼမ်ၶႃႈ ၼမ်ၶႃႈ။ ၸင်ႇတၵ်းသိုဝ်ႉပၼ်ၶႅပ်းဢွၼ်ႇတွၼ်ႈဝႅင် လုၵ်ႈဢၵ်ႉၸဝ်ႈပဵၼ်သဝ်းယၢမ်း ၵႂႃႇသေလႄႈယၢမ်းမႃး။ ပႃႈႁူႉပေႃႈယႂ်ႇ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်၊ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်ၼၼ်ႉၼႄႇၼေႃႈ။ ၼႆၵေႃႈ ၸင်ႇၵွႆႈသင်ႇမႅင်ႇ သွၼ်မႅင်ႇလုၵ်ႈလၢင်းဢွၵ်ႇၸဝ်ႈ။ ၶၼ်ဝႃႈ မိူဝ်ႈယူႇၵၢၼ်ယူႇၵျွင်း မိူဝ်ႈၽွင်းၼႆႉ ၵႅမ်မႅင်ႇသွၼ်ၼႆႉ လိၵ်ႈလၢႆးပၼ်ၼႆ။ ၶၼ်ဝႃႈ လုၵ်ႈလၢင်းႁၵ်ႉၶမ်း ၸဝ်ႈပဵၼ်ၸဝ်ႈ သွၼ်လိၵ်ႈလၢႆးလႄႈၼေႃႈ ၼေႃႈ ၸၢႆးဢိူၺ်းယိင်းဢိူၺ်း၊ သွၼ်လိၵ်ႈလၢႆးလႄႈၼေႃႈ ၸၢႆးဢိူၺ်းယိင်းဢိူၺ်း မိူဝ်းၼႃႈ ယူႇၸၢင်ႈတၵ်းလႆႈပဵၼ် ၽူႈၵူၼ်းႁူႉၵူၼ်းတတ်းတၢင်း ၵျၢင်ႉမေႃၸေး မေႃၸေး။ ၸင်ႇဝႃႈ ထိုင်တီႈမေႃၵႂႃႇ ပၺ်ႇၺႃႇၼႆႉ ဢွင်ႇသဵင်ႈသေ ၶမ်းပေႃးလေႃးမႄႈႁၢင်ႈသေ ၶဝ်ၸဝ်ႈယင်း ၵႅၼ်ႇၸႂ်ၸိုၼ်ႈၵတ်းၼႆႉ။ သေၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်၊ သေၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ သင်ဝႃႈသွၼ်ပၼ် ၸဵမ်မၼ်းပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ဢူႈလေႃးမႄႈၵူဝ်လႆႈထူပ်း လွင်ႈတၢင်းမႆႈတၢင်းတၼ်ၼႆ။ ဢၼ်ၼႆႉၵေႃႈ ၸၢင်ႈၺႃး ၽူႈယိင်းၸၢင်ႈလၢႆး ၽူႈၸၢႆးၸၢင်ႈလဵၼ်ႈ လဵၼ်ႈသူပ်းလဵၼ်ႈၵႂၢမ်း ဢမ်ႇယဵၼ်ဝၢႆးၼၼ်ႉယဵၼ်ဝၢႆး။ ၸင်ႇဝႃႈ ပွၼ်ႈမေႃပွင်ႉမေႃလႃႈ ဢႃႇၵႃႇၵီႇၵေႇ သလဵင်ႇယၢမ်းတႅမ်ႇယေႃႈ လႄႇလေႃႇႁိူၼ်းပိူၼ်ႈမိူဝ်း လႄႇလွမ်ၶႆႈထိုင်ၸိုဝ်ႈၵူၼ်းၸၢႆး။ လၢႆၼႆႉ လၢႆၼႆႉလီဝႄႈလွႆသွင် ၵၼ်တႃႉၼေႃႈ လုၵ်ႈယိင်းလုၵ်ႈၸၢႆး ၼႆၼၼ်ႉၼႄႇၼေႃႈ။ ၼႆႉတႄႉ ၵွပ်ႈပိူဝ်ႈလႃႈသေ မႄႈဢွၵ်ႇၽႃႉၵုင်ႇၵႂၢင်ႈ ၼေႃႈ မႃးငၢမ်းၵုသူဝ်ႇယႂ်ႇ ၺီႈၼၢင်းပႅင်းဢၵ်ႉသုတ်းလိူဝ်။ ဢၼ်ၼႆႉထိုင်တီႈ ဢၼ်ၼႆႉထိုင်တီႈ ပေႃးလႆႈပဵၼ်လွင်ႈႁေႃလွင်ႈႁိူၼ်းလွင်ႈယေး လွင်ႈၽူဝ်လႄႈမေးၼႆၵေႃႈ တေႃႇၵႃႈယင်း ၵျၢမ်ႇသွၼ်လၢတ်ႈၶိူဝ်းၶိူဝ်း။ ၼႆႉၼႆႉၵေႃႈ ပိူဝ်ႈႁၵ်ႉၼႃႇ ပူႇၵႃႇတႃႇလုၵ်ႈဢွၵ်ႇတွင်ႉ ဢွၵ်ႇသႆႈတီႈၼႆႈယင်း ဢမ်ႇပၼ်ႁႂ်ႈငဝ်ႈငိူဝ်ႈၸိူဝ်းပိူဝ်ႈ။ တူၺ်းလူးယင်းႁၵ်ႉၶိူဝ်းယူႇတႃႇသေႇ ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ပုၼ်ႉၼႄႇၼေႃႈ။ သင်ဝႃႈသုတ်းတီႈပေႃးပဵၼ်ငိုၼ်းပဵၼ်ၼႆ လႃႇၽေးၵေးၸူး ၵွၼ်ႇၼေႃႈ ၸဝ်ႈပဵၼ်ၸဝ်ႈယင်းလႄႈ ၽေးပိတ်ႉၸေးပၼ်လွင်ႈ ဢၼ်ၼႆႉမေႃႁၵ်ႉၵၼ်ၼႃႇ ဢၼ်ၼႆႉမေႃႁၵ်ႉၵၼ်ၼႃႇ ယင်းသမ်ႉၸွမ်း သင်ႇသွၼ်ပႃး သွၼ်ပႃး သင်ဝႃႈၵွပ်ႈၼႆ မုၼ်ယႂ်ႇၵၢမ်ႇယႂ်ႇ ၵုင်ႇယႂ်ႇ ၽႂ်ဢမ်ႇတူႉ တႅင်ႇပႅၵ်ႇၼိူင်း တၢၼ်ႇမိူၼ်လႆလႃးလႃး။ ဢၼ်ၼႆႉတၢႆယဝ်ႉ ၸၢတ်ႈလႂ်ဝႃႈၼႆၵေႃႈ ၸိုင်ႁႂ်ႈပေႃးလႆႈၺႃး ၵွၼ်ႇၼေႃႈ ပေႃႈလီမႄႈငၢမ်း ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ၸိုင်ႁႂ်ႈပေႃးလႆႈၺႃး ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ႁဝ်းလုၵ်ႈယိင်းလုၵ်ႈၸၢႆး ဢွၼ်ယွၼ်းသုတ်းတွင်းထိုင် ၶႃႈဢေႃႈ ၶႃႈဢေႃႈၼေႃႈ။ ထမ်းယၢမ်းယူႇၵုင်ႇတေႃႇ ဢႃႇၼၼ်ႇတႃႇ ၸဝ်ႈၽြႃးတြႃးသင်ႇၶႃႇတေႃႇ ၽူဝ်မႃးၽူဝ်ပေႃႈဢိၵ်ႇ မႄႈႁၢင်ႈသေသွင်ႁႃဢူး သင်ဝႃႈၵမ်းၼႆႉ ၶႃႈတေဢဝ်မိုဝ်း 10 ၼိဝ်ႉ ႁဵတ်းမွၵ်ႇယႃႈ၊ 5 ၼိဝ်ႉ ႁဵတ်းၼင်ႇမွၵ်ႇလူင် သွင်ၸူးၵွၼ်ႇဢေႃႈ ပေႃႈလေႃးမႄႈ မီးၵုင်ႇမုၼ် ထူးၽွင်း တလဵဝ်တႄႉ ယွၼ်ႉၵၼ်တေႃႇ ပေႃႈလေႃးမႄႈ တင်းသွင်ၶႃႈၼႆႉ။ သင်ဝႃႈၵူၼ်းလႆႈပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢမ်ႇၸႅတ်ႈဢမ်ႇၸၢင်ႇ လမ်ႇလၢင်ႇသဝ်းဝႃႈ ဢုမ်ႇဢွင်ႇ ၽွင်းတလဵဝ်ၼႆႉ ယွၼ်းလႆႈဢေႃႈ ၵႃႇသႃႇထု။ သင်ၸိူင်ႉဝႃႈ ၽိတ်းၼႂ်းၵႃႈပိူင်ၵႂႃႇ ၼႆၵေႃႈ မႃႇတႃႇပိတႃႇ ၽႃႇဢိၵ်ႇ ဢူႈၵိုၵ်းမႄႈ မီးၵုင်ႇမုၼ် ၸဝ်ႈၵျေးၸူး ယွၼ်းလႆႈသူး သူးတွင်းတိၵ်ႉထၢၼ်ႇ တိူင်ႇသႃႇထု ဢဝ်ၵျူဝ်းလွင်ႈတၢင်းလီၼႆၼၼ်ႉၼေႃႈ။ သင်ဝႃႈ ၵွပ်ႈပိူဝ်ႈ ပေႃႈမႄႈလဵင်ႉဢွမ်ႈတွမ်ယႂ်ႇ မႃးယဝ်ႉသေ ၶျွင်ႈသေၶႃႈ ၶၢဝ်းၵေႃႈ ၼီႈဝၼ်းပီ ၽွင်းတလဵဝ်တႄႉ ၵူႈလႆႈၽိတ်းၽႅၵ်ႇသေ လွင်ႈသေလၢႆ။ ၸင်ႇဝႃႈၵၼ်တေႃးၶႃႈ ၸင်ႇဝႃႈၵၼ်တေႃးၶႃႈ လႃႇသေ မႄႈဢွၵ်ႇၽႃႉၵုင်ႇၵႂၢင်ႈ မီးၵုသူဝ်ႇယႂ်ႇသေလႄႈ မုင်ႈႁူမ်ႈၼိူဝ်ၸၢႆး ၽွင်းတလဵဝ်တႄႉ ယွၼ်းၵၼ်တေႃႇ ပေႃႈလေႃးမႄႈတင်းသွင်ၼႆဢေႃႈၼေႃႈ။ သင်ဝႃႈယွၼ်းလႆႈလွတ်ႈသေပႅတ်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လၢႆသမ်ႇတႄႉ ၼင်ႇဝႃႈ ယႃႇႁႂ်ႈမီးသဝ်းဝႃႈမွင် ၽွင်းတလဵဝ်တႄႉ ယွၼ်းလႆႈတွင်းပၢၼ်သၢႆႁႃၵႂၢမ်း။ သင်ဝႃႈၵူၼ်းလႆႈလၢတ်ႈၼႃႇ မိူၵ်ႈတိုၵ်းသႂ် ပဵၼ်သေၼမ်ယႂ်ႇၸူၵ်းသႂ်ႁၢင်ႈ သၢႆၶႃႈၵူၼ်းၵျေႃႇမေႃၵႂၢမ်း ၽွင်းတလဵဝ်တႄႉ ယွၼ်းလႆႈဢေႃးၵႃႇသႃႇထု သူးပေႃႈလေႃးမႄႈတင်းသွင်ၶႃႈဢေႃႈၼေႃႈ။ သင်ဝႃႈၵွပ်ႈပိူဝ်ႈ မုၼ်ယႂ်ႇၵုင်ႇယႂ်ႇတႄႉ ၼင်ႇဝႃႈဢမ်ႇသဝ်းဢဝ်မွင် မီးဢၵျူဝ်းပေႃးၼေႃႈ လုၵ်ႈၸၢႆးၵႅၼ်ႇၼမ်ၵိုၼ်း။ သင်ဝႃႈလွင်ႈၼိုင်ႈ ၵူမ်ႈလႆႈၵိၼ်လႆႈၼုင်ႈၵေႃႈ ၽၢၵ်ႇၼိုင်ႈမၢၼ်ႇမၢၼ်ႇ ဢၼ်ၼႆႉသေၵေႃႈ တူၵ်းၵႃႈယင်းၵႅၼ်ႇၼမ်ၵိုၼ်း တိုၼ်းဝႃႈတူဝ်လုၵ်ႈၸၢႆးၶဝ် ႁွၼ်ႇႁိုဝ်သမ်ႉလိုမ်းၵုင်ႇ ၵိုၵ်းၶွမ်ႈတင်းမုၼ်ၶႃႈဢေႃႈၼေႃႈ။ သင်ဝႃႈမိူဝ်ႈလဵဝ် တေဢဝ်သေလႅင်ၵႃႈ ပသႃႇတႃႇဢုပ်ႇၶႆႈ တၢင်ႇၼမ်ႉယေႇ ၸၵ်းသွၼ်ၵုၼ်ၼေႃႈ ပၼ်ၼၵျေႃးပေႃးၼိူဝ်လုၵ်ႈၸၢႆးႁူမ်ႈသေၵမ်း။ သင်ဝႃႈႁဝ်းလႆႈလီတေႃႇသိူၵ်ႈတိူၵ်ႈၵႂႃႇ ၶိင်ႇဢၶၢတ်ႇမိတ်ႈတႄႉ ပေႃးပွင်သူႁွတ်ႈ ၼႂ်းၸၢမ်ႇပူႇတီႇပႃႇၽႅၼ်ႇ လိၼ်ၸိုင်ႈၵျုၼ်ႇတမ်းၵမ်းၼၼ်ႉ ၸိုင်ႁဝ်းၶႃႈတင်းသဵင်ႈ ပေႃးလႆႈၸပ်းၽွင် ၼွင်ႁၢင်ႈလႅမ်ႁိူဝ်ႈလႆႈမိူဝ်းပျေႃႇ မိူင်းမီးၸဝ်ႈမီးၶႃႈ မီးၼႃႈမီးဢႃပုၼ်ႉၼေႃႈ။ သင်ဝႃႈ ၽူႈဢၼ်တွၼ်ႈတွႆႇၼႆႉ ပႆလၢတ်ႈၵႂႃႇၵႂၢင်ႈ ပႆႁၢင်ႈၵႂႃႇယႂ်ႇ ပႆသႂ်ႇၵႂႃႇထႅင်ႈ ၶေႃႈၵေႃႈယိၼ်းႁႅင်း ဢမ်ႇတၼ်းလိူဝ်ပူၼ်ႉတွၼ်ႈၼႃႇ။ ဢေႃႈ ၶေႃႈၵႂၢမ်းၵေႃႈ ပေႃးတၼ်းလီလိုဝ်းလီၶႃႈ။ သင်ဝႃႈ ၵႂၢမ်းဢၼ်တွၼ်ႈၶူၼ်းၼႆႉ တၢင်းမွၵ်ႇ ၶူဝ်းႁဵဝ်ႈဢွၵ်ႇ ႁွမ်ၽၢဝ်ႇၶႃႈ ယွၼ်းၵၼ်တေႃႇၸဝ်ႈတင်းလၢႆ ႁဝ်းၶႃႈယွၼ်းၵၼ်တေႃႇၸဝ်ႈတင်းလၢႆၼႆဢေႃႈ ၼေႃႈ။ ၵေႃႈႁၵ်ႉယေႇၽိုၼ်ၼင် ၵေႃႈၸၢင်ႈယေႇၽိုၼ်သၢတ်ႇ ၵေႃႈပႂ်ႉၵိၼ်မီးၵၢမ်ႇ ၵေႃႈၵျၢမ်ႇႁႃလႆႈငၢႆႈ ၵေႃႈပႂ်ႉၵိၼ်ဢမ်ႇသိုဝ်ႈ ၵေႃႈႁႃၵေႃႈဢမ်ႇလႆႈလိုဝ်ႈ ၵေႃႈလဵဝ်ယႃႇလၢမ်းပႆ ၶၢဝ်ႇမိူင်းၵႆၼၢၼ်းပွင်ႇ ၵေႃႈလဵဝ်လၢမ်းလိမ်ႇၵႂႃႇ ၽႃႇပူပ်ႇၸႃႉတၢႆလၢႆ ၵေႃႈလဵဝ်ယႃႇပေၵႂႃႇ ၼၢမ်ၸူၵ်ႈၽႃႇ ၽႂ်ဢမ်ႇၸွမ်းႁၼ် ၵေႃႈၵူဝ်ပေႃးၽၢၼ် ၵေႃႈႁၢၼ်ပေႃးမီး ၵေႃႈယွင်ႈပဵၼ်တပႄး ၵေႃႈၼႄပဵၼ်သြႃႇ ၵေႃႈႁဝ်းႁၵ်ႉၼႃႇၼႃႇ ၸၢင်ႈႁတ်းလႃႈႁဝ်းၶိုၼ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ် မၼေႃးၵၢမ်ႇ တဵမ်လူၺ်ႈလွင်ႈတၢင်း မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၵ်ႉႁူဝ်ၸႂ် မၼေႃးၵၢမ်ႇ ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပုတ်ႉထၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇတီႈလူဝ်ႇ ထုၵ်ႇလီႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ပုတ်ႉထၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း မွၵ်ႇၼႄဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇတီႈလူဝ်ႇ ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ လၢႆ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈဢေႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်ယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ၊ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်တဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်း တင်ႈၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ယတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၵုင်ႇမုၼ် ၵျေးၸူး တီႈလႆႈႁဵတ်းႁၢင်ႈသၢင်ႈပွင်မႃး တႃႇၼ သီႇလ ၽႃႇဝၼႃႇ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၵုင်ႇၵူၼ်းမုၼ်ငဝ်း ၼမ်ႉၵတ်ႉတၢင်းၶႅၼ်ႇတၢင်းလူင်ႉလႅၼ်ႇ ၽွၼ်းလီပႃႇရမီႇ တီႈယူႇၼႂ်းလႅမ်တဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီးသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၶႅၼ်းတေႃႈၸဝ်ႈႁဝ်းၶႃႈ လႆႈၵျႂႃႇလူင်းမႃး ၵျွတ်ႈမျႃႉထွၵ်ႈမျွၵ်ႈပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၸိူဝ်းၸႃႉ သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းသေလႄႈ ႁႂ်ႈလႆႈပဵၼ်ပုၼ်ႈၼိုင်ႈၶႃႈ၊ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ လႆႈၵိူတ်ႇမႃးပဵၼ်လုၵ်ႈလၢၼ်ပီႈၼွင်ႉတႆး ဢမ်ႇလိုမ်းဢမ်ႇဝိၼ်ႇ ၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆး ၸၢမ်ႇထုင်း ၽိင်ႈထုင်း တၢင်းႁၢင်ႈလီ ပီႈၸေးဢယေးယႂ်ႇ လွင်ႈပၢႆးမွၼ်း ႁၢင်ႈၽၢင်တၢင်းႁၢင်ႈလီဝၢၼ်ႈမိူင်း ႁၢင်ႈၽၢင်တၢင်းႁၢင်ႈလီ ယိင်းလႄႈၸၢႆး ၸၢႆးလႄႈယိင်း ႁၢင်ႈၽၢင်တၢင်းႁၢင်ႈလီ ၽိင်ႈထုင်းပၢႆးမွၼ်း ၸိူဝ်ႉၶိူဝ်းတႆးႁဝ်းၶႃႈ လွင်ႈႁႆႈလွင်ႈတိုင်ႈၵေႃႈယဝ်ႉ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈၵေႃႈယဝ်ႉ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ်ထွမ်ႇ ၸွႆႈၵၼ်ငိၼ်း ၸွႆႈၵၼ်သိုပ်ႇသၢၼ် ထိုဝ်ၵမ် ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႄႇငဝ်ႈၶဝ်ႈမႃးၼႂ်းဝၼ်းမိူဝ်ႈၼႆႉ ၼႃႇလီႇၵွင်ႈမွင် ယၢမ်းမႅတ်ႈ ႁူပ်ႉထူပ်းၺႃး ဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 16 လိူၼ် 5 လွင် 4 ၶမ်ႈ ပဵၼ်ဝၼ်းတႄႇငဝ်ႈၶဝ်ႈၼႂ်း ပီၵေႃးၸႃႇမႂ်ႇ 1387 ၶု ယဵပ်ႇယၢင်ႈၶဝ်ႈမႃး ၼႂ်းပီငူးဢွၼ်ႇ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၽိတ်ႈပၢင်းဢဝ် တေၸႃႇဢႃႇယုင်ႇၵုင်ႇမုၼ် သြႃႇသမႃးၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး တီႈလႆႈၽိတ်ႈပၢင်းၵႂၢမ်းမိူဝ်ႈၵႆႈ ၸဝ်ႈလႂ်ပႃးလႂ် ဢမ်ႇတၼ်းလႆႈၽိတ်ႈပၢင်းသေတႃႉၼႆၵေႃႈ ၶႅၼ်းတေႃႈၸဝ်ႈႁဝ်းၶႃႈ လႆႈၵျႂႃႇလူင်းမႃး မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈၼၼ်ႉ ၼႂ်းဝၼ်းတႄႇငဝ်ႈၶဝ်ႈလိူၼ် 5 မႂ်ႇ ၵၼ်တေႃႇတေႃႇ ၼႂ်းလိူၼ် 5 ပွႆးသွၼ်ၼမ်ႉ လိူၼ် 5 လွင် 4 ၶမ်ႈ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၵုသူဝ်ႇတၢင်းလီ ႁႂ်ႈလႆႈပေႉၽေးၶီ 25 ႁႂ်ႈလႆႈပေႉသေ ၵေႃးသမႃႇ 32 ပေႉသေဢႃႇၼႃႇ 96 တူၵ်းယၢၼ်တူဝ် ယၢၼ်ၸႂ် ယၢၼ်ယိင်း ယၢၼ်ၸၢႆး ယၢၼ်ၶုၼ် ယၢၼ်ၼၢင်း ယၢၼ်မုၼ်ၸၢင်း သင်ႇၶႃႇ သႃႇမၼေႇ ၵႃႈပဵၼ်မဵဝ်း ဢမ်ႇလီယႃႇလႆႈၶွင်ႈ လွင်ႈဢမ်ႇလီယႃႇပေလႆႈႁၼ် ဢၼ်ဢမ်ႇလီယႃႇပေလႆႈတိူဝ်ႉ ယႃႇပေလႆႈထုၵ်ႇၼိူဝ်ႉတူဝ်ၸႂ် ဢၼ်လႂ်ဢမ်ႇလီၵေႃႈ ယႃႇပေလႆႈၵႂႃႇယူႇၸမ် ဢၼ်လႂ်တီႈဢမ်ႇလီၵေႃႈ ႁႂ်ႈလႆႈၵႂႃႇၵႆၵႆ ပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယဵၼ်သႅမ် ၽွမ်ႉယူႇၸၼႃႇ ၵႃႈပဵၼ်ၽေးၵႂႃႇ ၽေးမႃး ၽေးပႆ ၽေးႁႆႈ ၽေးလၢတ်ႈ ၽေးဢုပၢတ်ႈ တၢင်းလူင်တၢင်းလၢႆ ၽေးၶၢႆဢမ်ႇၶၢတ်ႇ ၽေးႁဵတ်းဢမ်ႇတေႃႇ ၵေႃႉဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ၶိုၼ်ႈ ၽေးဢမ်ႇၸိုၼ်ႈဢမ်ႇသႃႇ ၽေးဢမ်ႇမီးတၢင်းသႃႇယႃႇသိူဝ်းၸႂ် ၽေးယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ်လႃႇ ၼႃႈၵၢၼ်လႂ် ဢမ်ႇၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းၼႆၵေႃႈ ၶႅၼ်းတေႃႈလႆႈႁူင်ႁၢႆလပ်းမွတ်ႇၵႂႃႇ ၸွမ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇ တီႈလႆႈလပ်းသုတ်းသဵင်ႈၵႂႃႇသေလႄႈ တႄႇငဝ်ႈၶဝ်ႈမႃးၼႂ်းပီၵေႃးၸႃႇမႂ်ႇ 1387 ၶု ၶဝ်ႈမႃးၼႂ်းပီငူးဢွၼ်ႇၼၼ်ႉ ၶႅၼ်းတေႃႈႁႂ်ႈၵၢမ်ႇၸႃႇတႃႇဝႃႇသၼႃႇ ယိင်းလႄႈၸၢႆး ၸၢႆးလႄႈယိင်း တင်းၽူဝ်တင်းမေး လုၵ်ႈလၢင်းၼၢင်းမေး ဢုၵ်ႉၸႃႇပိၵ်ႉၸေး ႁိူၼ်းယေးၼႃႈၵၢၼ် ဢၼ်ဝႃႈၼၼ်ႉၼႆၵေႃႈ ၶႅၼ်းတေႃႈႁႂ်ႈလႆႈဢွင်ႇၼႂ်း လွင်ႈတၢင်းၼႃႈၵၢၼ် လွင်ႈတၢင်းၼႃႈႁိူၼ်းတႃယေး။ သပ်ႉပတုၵ်ႉၶ ယႃႇပေလႆႈမႃးၸမ်၊ သပ်ႉပၽယႃး ယႃႇပေလႆႈမႃးၸမ်၊ သပ်ႉပဢၼ်ႇတရႃႇယ ဢၼ်ႇတရေႇ ၵူႈသမ်ႇၵူႈလွင်ႈ ယႃႇပေလႆႈမႃးၸမ် ၵႃႇယ ဝၸီႇ မၼေႃးၵမ်ႇ ၼႃႈႁိူၼ်းတႃယေး ၸီးပွႃးယေးၼၼ်ႉ ႁႂ်ႈႁဵတ်းတေႃႇၵေႃႉမၢၼ်ႇ သၢင်ႈတၼ်းယၢၼ်ၶိုၼ်ႈၵၼ်ၵႂႃႇ ဝၼ်းတႃႇမိူဝ်းၼႃႈသေလႄႈ ႁဵတ်းသင်ၵေႃႈႁႂ်ႈတေႃႇ ၵေႃႇသင်ၵေႃႈႁႂ်ႈမၢၼ်ႇ ယူႇလီၵိၼ်ဝၢၼ် တဵမ်ၵူႈၵေႃႉၵူႈၵူၼ်း ၵႂႃႇဝၼ်းတႃႇမိူဝ်းၼႃႈ။ ပၵ်းၵႃႈၵႂၢမ်းလီ ၽီႁၼ်ၽီမဵတ်ႉတႃႇ ၵူၼ်းႁၼ်ၵူၼ်းမဵတ်ႉတႃႇ ၶုၼ်ႁၼ်ၶုၼ်မဵတ်ႉတႃႇ ၼၢင်းႁၼ်ၼၢင်းမဵတ်ႉတႃႇ ႁႂ်ႈလႆႈသုၶ ၶျၢမ်းသႃႇယဵၼ်ၸႂ် ၵႂႃႇတၢင်းလႂ်ပႆတၢင်းလႂ်ၵေႃႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢင်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈၵျႃႉ ၵႃႉသင်ၵေႃႈမျၢတ်ႈ လၢတ်ႈသင်ၵေႃႈ ႁႂ်ႈလႆႈပဵၼ်ဢၼ်ၸိုဝ်ႈဢၼ်ၸႂ်ႈ ၵႂႃႇဝၼ်းတႃႇမိူဝ်းၼႃႈ။ ဢၵျူဝ်းၼမ်ႉတွၼ်းၽွၼ်းလီ ၸွႆႈမျႃႉၸွႆႈထွၵ်ႈ မျွၵ်ႈပၼ် ႁႂ်ႈလႆႈၵၢင်ႈၵုင်ႇရုင်ႈရိူင်ႈ သုၶၶျၢမ်းသႃႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈယိုၼ်းယၢဝ်းၵၼ် ၵႂႃႇဝၼ်းတႃႇမိူဝ်းၼႃႈ။ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ႁႂ်ႈလႆႈႁူပ်ႉထူပ်းထိုင်ၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈသေလႄႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်မိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျႃႉ ၵျႃႉၵႃႉ ထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း သၼ်ႇတၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း။ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇသေလႄႈ ႁႂ်ႈလႆႈၵျေႃႇၵျေႃႇၵျႃႉၵႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ဢလူဝ်ႇၽႂ်ဢလူဝ်ႇမၼ်း သူတဵင်တႃႉ တႃႉတဵင်ဢွင်ႇ သွင်တဵင်မျွၵ်ႈ ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပတိၽႃႇလ ၸုင်တူဝ်တဵမ်တၼ်း ၵူႈဝၼ်းၵူႈၶိုၼ်း ႁႃငိုၼ်းၵေႃႈမၢၼ်ႇ ႁႃၵၢၼ်ၵေႃႈလႆႈ ၶႂ်ႈလႆႈလူႇၵေႃႈလႆႈသင် ႁႂ်ႈလႆႈလူႇလႆႈတၢၼ်း ၶႂ်ႈလႆႈလူတ်ႉလႃးၵႃးၶီႇၵေႃႈလႆႈသင် ႁႂ်ႈလႆႈလူတ်ႉလႃးၵႃးၶီႇ ၶႂ်ႈလႆႈၽႃႇသုၼ်ႁႆႈၼႃးၵေႃႈလႆႈသင် ႁႂ်ႈလႆႈၽႃႇသုၼ်ႁႆႈၼႃး ၶႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈၵေႃႈလႆႈသင် ႁႂ်ႈလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၶႂ်ႈလႆႈႁိူၼ်းယေး ဢုၵ်ႉၸႃႇပိၵ်ႉၸေးၵေႃႈလႆႈသင် ႁႂ်ႈမီးလႆႈႁိူၼ်းယေး ႁႂ်ႈလႆႈမီးႁိူၼ်းယေး ဢုၵ်ႉၸႃႇပိၵ်ႉၸေး လႆႈပေႉၸုင်ၼင်ႇတူဝ်ၸႂ်ၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈငဝ်းၶဝ်ႈၼႃႇလီႇ ၵွင်မူင်းယၢမ်းမႃး လွမ်မုၼ်တူၼ်ၸႂ် ၵမ်ႇမလွင်ႈလီ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈမၵ်းမၼ်ႈမၼ်ႈၵိုမ်းယူႇၼႂ်း ၵမ်ႇမတၢင်းလီ ပၢၼ်ပဵၼ်ၵူၼ်းႁဝ်းၶႃႈ ဢမ်ႇၽိတ်းပိူင်ႈႁိူင်းၵိူင်း ၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸၢမ်ႇ လႆႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း ပႅၵ်ႉသမ်ႉဝႃႈ ၼႂ်းၵမ်ႇၽႃႇလေႃးၵ မၼ်းတေပၼ်ၵႂႃႇပၼ်မႃးသေတႃႉၼႆၵေႃႈ မီးတၢင်းမုၼ်တၢင်းပျေႃႇ မီးတၢင်းတုၵ်ႉၶယၢပ်ႇၵိၼ်း မီးတၢင်းသုၶၶျၢမ်းသႃႇသေတႃႉၼႆၵေႃႈ ပၢင်ပွႆး ပွႆးသွၼ်ၼမ်ႉ ပွႆးသၢင်ႈၵျၢၼ်ႇ ပွႆးၵၼ်ႇတေႃးလိူၼ်ႁႃႈ ၵေႃႈတေယဝ်ႉယႃႇၵႂႃႇယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႇတိယၢၼ်း တေယွၼ်းၵၼ်ႇတေႃး တေႃႇၽြႃး တြႃး သင်ႇၶႃႇ တေႃႇပေႃႈတေႃႇမႄႈ တေႃႇတေႇဝတႃႇ သြႃႇသမႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃးၼႆၵေႃႈ မိူဝ်ႈၼႆႉ ဢၼုမေႃးတၼႃႇ သႃႇထုၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႅၼ်းတေႃႈ ႁႂ်ႈလႆႈပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႈတေႃႇၵၼ် တင်းသွင်ၽႃႈသွင်ပၢႆ တင်းသွင်ပႃႈသွင်ၽၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလီမၢၵ်ႈမီး ႁဵတ်းတေႃႇၵေႃႈမၼ်ႈ သၢင်ႈတၼ်းယၢၼ်ၶိုၼ်ႈၵၼ် ဢၼ်လႂ်တီႈယၢမ်ႈၽိတ်းပိူင်ႈႁိူင်းၵိူင်းတေႃႇၵၼ် ၸၢတ်ႈလႂ်ပၢၼ်လႂ် ဢမ်ႇဝႃႈ လွင်ႈပူၼ်ႉမႃး 1 ပီၵေႃႈယဝ်ႉ ပူၼ်ႉမႃးပဵၼ်လိူၼ်ၵေႃႈယဝ်ႉ ပဵၼ်ဝူင်ႈပဵၼ်ဝၼ်းၵေႃႈယဝ်ႉ လႆႈၽိတ်းပိူင်ႈႁိူင်းၵိူင်းတေႃႇၵၼ်သေတႃႉၼႆၵေႃႈ ၶႅၼ်းတေႃႈလႆႈပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႈတေႃႇၵၼ်သေၵမ်းၶႃႈ။ ပၢႆဢမ်ႇပေႃး ၸိူဝ်းၸႃႉလႆႈယဵပ်ႇယၢင်ႈၶဝ်ႈမႃးၼႂ်းပီမႃႉၶမ်းၼႆၵေႃႈ ယႃႇပေလႆႈထၢင်ႇလဵၵ်ႉထိမ်လူင် ၸိူဝ်းၸႃႉၼႂ်းၵႄႈၵၢင်သဝၢင်ႇ ပၢင်ပွႆးၵူၼ်းယိပ်းၵူၼ်းၵိုၼ်း လႆႈတူၵ်းတၢင်းယၢပ်ႇၵိၼ်းၼႆၵေႃႈ ယႃႇပေလိုမ်းၶႃႈ။ တႆႈလွႆးၵဵဝ်ႇဢၼ်ၵဵဝ်ႇ ပိူဝ်ႈပႅတ်ႈၵၼ်သေလႄႈ လူလွမ်လုမ်းလႃး ၵဵဝ်ႇၸႃႉႁႂ်ႈႁဝ်းၶႃႈ မီးတၢင်းမၼ်ႈၵိုမ်း တဵဝ်းၼႆႉၵႂႃႇၼႃႈ ႁဵတ်းတေႃႇၵေႃႈမၼ်ႈ သၢင်ႈတၼ်းယၢၼ်ၶိုၼ်ႈၵၼ်ၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉပွႆးသွၼ်ၼမ်ႉ ပွႆးလိူၼ်ႁႃႈ ပွႆးယွၼ်းၵၼ်ႇတေႃး ၼႂ်းၽွင်းယၢမ်းပီၼႆႉ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ဢမ်ႇပႆႇလႆႈၵူဝ်းၵႂၢႆႇတႆႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ၵႂႃႇယွမ်းတၼ်းၶိုတ်းပိူၼ်ႈ ၸႃႉၸိူဝ်းၼႆႉၼေႃႈ။ မိူဝ်ႈၼႆႉ ၸိူဝ်းၸႃႉလႆႈတႆႈၵေႃႈ သူးတွင်းတိူင်ႇၵၼ်ၶႃႈ တီႈငဝ်းၶဝ်ႈ ၼႂ်းပီၵေႃးၸႃႇမႂ်ႇ 1387 ၶု ပီငူးဢွၼ်ႇ ပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ပဵၼ်ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 16 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 လွင်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ တၢင်းတေဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႉပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႈၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ မိူဝ်ႈၼႆႉ ၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်လွင်ႈၼႆႉၵေႃႈ လီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမႅၼ်ႈ တီႈတႄႉၵေႃႈ တၢင်းပုၵ်ႉတၢင်းႁူပ်ႉထူပ်းထိုၵ်ႇၺႃး ပွၵ်ႈတွင်ႉႁူး ဝၼ်းပုတ်ႉ တီႈ 16 လိူၼ် 5 လွင်ႈ 4 ၶမ်ႈ ပီသႃႇသၼႃႇ 2568 ဝႃႇၼႆႉယဝ်ႉ ပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ တေငဝ်ႈၶဝ်ႈၼႂ်းပီပိုင်ႈ ပီဢိင် ပီငူးဢွၼ်ႇ တေငဝ်ႈၶဝ်ႈၼႂ်းပီၵေႃးၸႃႇမႂ်ႇ 1387 ၶုၶႃႈ။ သိုဝ်ႉသတ်းလဵင်ႉလႆႈလီၶႃႈ မိူဝ်ႈၼႆႉ။ ၶိင်ႇၼႃႇလီႇၵွင်မွင်း ယၢမ်းမႅတ်ႈ ၶီႈတူၵ်းသႂ်ႇၼင်ႇပၢတ်ႈ 16 ၸိုဝ်ႈၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႈ ႁဝ်းယူႇတီႈလႂ် မီးလွင်ႈၶေႉလွင်ႈၶဵင်ႇ ၼႂ်းၵမ်ႇၽႃႇလေႃးၵႃႉ ႁဝ်းၶႃႈတေလီတေၵျႃႉ လေႃးၵီႇယပိၺ်ႇၺႃႇ လေႃးၵုတ်ႉတရပိၺ်ႇၺႃႇ တႃႇႁဝ်းယူႇၵႂႃႇၵိၼ်ၵႃႇ ဝတ်ႉတသင်ႇသရႃႇ တႃႇတီႈတေလႆႈယူႇလီမၢၵ်ႈမီး တီႈတေလႆႈလႅၵ်ႈလၢႆႈ ယုၵ်ႉယွင်ႈတၢင်းပဵၼ်ယူႇ ၶွင်တူဝ်ၸဝ်ႈၵဝ်ႇ ၼႃႈႁိူၼ်းလႄႈ ၼႃႈၵၢၼ်ၵႂႃႇၼႃႈ။ သူးတွင်းတိုင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝတ်ႉသထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ လွင်ႈသိုဝ်ႉသတ်းလဵင်ႉမိူဝ်ႈၼႆႉ ငိူင်ႉဝႄႈၸၢင်ႉမဵဝ်းလဵဝ်ၼေႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ။ ပေႃးလွင်ႈၵဵဝ်ႇၸႃး လွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လႆႈလီၼႃႇၶႃႈ။ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် တေၸႃႉၽုၵ်ႇသွမ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ 16 လႅမ်ႈ ၸမ်တေပႃးထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပၢႆပေႃးပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ငိုၼ်းၵေႃႈႁႂ်ႈလႆၵွင် ငိုၼ်းၶမ်းၼၼ်ႉ ႁႂ်ႈလႆၵွင်ၼွင်းမႃး တၢင်းၵဵဝ်ႇၸႃးပီႈၼွင်ႉတႆးႁဝ်းၶႃႈၼၼ်ႉ ႁႂ်ႈတဵမ်ထူၼ်ႈၸေႉၸုင်ႇၵၼ် သူးတွင်းတိုင်ႇမိူဝ်ႈၼႆႉ။ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်မၢၵ်ႇႁူ ၵႅပ်းတိၼ်လႆႈလီၶႃႈ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ ၼႂ်းဝၼ်းမိူဝ်ႈၼႆႉ တေငဝ်ႈၶဝ်ႈ ၼႂ်းပီၵေႃးၸႃႇမႂ်ႇ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 5 ၵေႃႈပွင်ႇဝႃႈ ပဵၼ်လိူၼ်ၵိၵ်ႈ ယဝ်ႉၵေႃႈ ပေႃးလပ်းၵေႃႈ တေလႆႈလပ်းၵူပ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 5 လိူၼ် 5 ၵေႃႈပွင်ႇဝႃႈ ပေႃးပဵၼ်လိူၼ်ၵိၵ်ႈ ပေႃးလပ်း လပ်းၵူပ်ႉ ပွင်ႇဝႃႈ တေလႆႈလပ်း 14 ၶမ်ႈ။ လိူၼ် 5 တေၵႂႃႇလပ်းႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 26 လိူၼ် 5 လွင်ႈ 14 ၶမ်ႈ။ ဝၼ်းၼၼ်ႉပဵၼ်လိူၼ် 5 လပ်း ပီႈၼွင်ႉႁဝ်းၶႃႈ။ ပၢႆပေႃး ၸိူဝ်းၸႃႉမိူဝ်ႈၽွင်းယၢမ်း ဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ ၵေႃႈဢမ်ႇလႆႈၵူဝ်းၵႆႇတႆႈ ဢမ်ႇတၼ်းလႆႈတႆႈ။ မွင်းၵေႃႈ ဝၼ်းသၢင်းၵျၢၼ်ႇၶိုၼ်ႈ ၼႂ်းဝၼ်းမိူဝ်ႈၼႆႉၼေႃႈ ၶိုၼ်ႈတီႈ 8 မူင်းၵၢင်ၼႂ် 27 မိၼိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇတၼ်းလႆႈၵူဝ်းၵႆႇတႆႈ ၸႃႉၸိူဝ်းၼႆႉ မီးဢၼ်လွင်ႈၵၢတ်ႈလွင်ႈၵျႃႉ ၸႃႉၸိူဝ်းၼႆႉ မွင်းၵေႃႈ ပဵၼ်ၽူဝ်ပဵၼ်မေးၵၼ် ပဵၼ်ပေႃႈမႄႈလုၵ်ႈၵၼ် ၼႂ်းပၢင်ပွႆး ၵူၼ်းယိပ်းၵူၼ်းၵိုၼ်း ပိူၼ်ႈမူၼ်ႈပိူၼ်ႈပျေႃႇ ႁႃးလူဝ်း ၽူဝ်ၵေႃႈပၼ်တၢင်းမႆႈတေႃႇမေး မေးၵေႃႈလူဝ်ႇၸွမ်းၶႄႇၸွမ်းယေႃႇ ၸွမ်းထုတ်ႇၸွမ်းထႆႇတေႃႇၽူဝ် ၼၼ်ႉၼေႃႈ ႁဵတ်းၵႂႃႇႁဵတ်းမႃး ပဵၼ်ဢၼ်ၵၢတ်ႈဢၼ်ၵျႃႉ ဢမ်ႇတၼ်းလႆႈပုၵ်ႈၸေႃႇၵူဝ်းၵႆႇတႆႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈမွင်းၵေႃႉၼႆႉ မၼ်းတိုဝ်ႉတၼ်း မိူဝ်ႈလႂ်မၼ်းပႆႇႁၼ်ၵွမ်ႈ ၼမ်ႉတႃပႆႇယွႆႉ ႁၼ်ၵွမ်ႈယဝ်ႉ တမ်ႉပႆႇယွႆႉၵေႃႈမီး ဢမ်ႇပႆႇႁူႉဢၵျူဝ်းၼမ်ႉတွၼ်းၵေႃႈမီး ပဵၼ်ၼင်ႇၼႆၶႃႈ။ ပၢႆပေႃးၸိူဝ်းၸႃႉ ၺႃးတိၺႃးၺွပ်း ၼႂ်းၽွင်းယၢမ်း ၵိၼ်သုရႃႇပီႇယႃႇၼမ်ႉမဝ်း မီးလွင်ႈမၢပ်ႇမႂ်ႇ ၶိုၼ်ႈႁိူၼ်းပူႇၵႄႇပူႇၵၢင်ႉ လႆႈၶိုၼ်ႈလုမ်းၵၼ် ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ။ ၼႂ်းၽွင်းယၢမ်းလိူၼ် 5 လွင်ႈၼႆႉၵေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း တီႈႁဝ်းတေၵူဝ်းၵႆႇတႆႈလႆႈ ၵေႃႈပဵၼ်ပုၼ်ႈၽွၼ်းလီၶႃႈ။ တေသပ်းလႅင်းၼႄပၼ် မိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇၼႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉၵၼ်တေႃႇတေႃႇၶႃႈၼႃႈ ပီႈၼွင်ႉႁဝ်းၶႃႈ။ ၵူၼ်းၵူႈၵေႃႉၵေႃႈ မီးတေႇဝတႃႇ မီးသြႃႇသမႃး မီးၵုသူဝ်ႇၽွၼ်းလီ တူဝ်ၽႂ်ၸႂ်မၼ်း ၵႅတ်ႇၶႄႁႄႉၵင်ႈ။ ၵူၺ်းၼႃႇဝႃႈ ၼႂ်းၽွင်းယၢမ်းပွႆးသွၼ်းၼမ်ႉ မွင်တီႈမွင်တၢင်း ၵၼ်တေႃႇတေႃႇၶႃႈ မီးၼမ်ႉၶီႈၼမ်ႉယူဝ်း ၵဝ်ႁၢတ်ႇသႂ်ႇမႂ်း မႂ်းႁၢတ်ႇသႂ်ႇၵဝ် ၼမ်ႉဢီႈသင်ၵေႃႈဢမ်ႇႁူႉ ၼမ်ႉလေႃးလေး ၵူႈသမ်ႇၵူႈလွင်ႈ ပဵၼ်မင်ႇၵလႃႇ။ ၵွပ်ႈပိူဝ်ႈဝႃႈ လူဝ်ႇမူၼ်ႈမူၼ်ႈပျေႃႇပျေႃႇ လူဝ်ႇၵျေႃႇၼႂ်းလေႃးၵႃႉ လူဝ်ႇၵျႃႉ လူဝ်ႇၵႂႃႇလူဝ်ႇမႃး ၸွမ်းၵႃႉၸွမ်းလေႃႉ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ တေႃႇတေႇဝတႃႇ သြႃႇသမႃး တေႃႇၵႃႇယ ဝၸီႇ မၼေႃးၵၢမ်ႇ တေႃႇဝူတ်ႈတေႃႇၵၢမ်ႇႁဝ်းၼႆလႄႈ ယႃႇပေလိုမ်းၶႃႈ။ လိူၼ် 5 လပ်း ဝၼ်းၸၼေႇ ဝၼ်းသဝ် တီႈ 26 ပုၼ်ႉၶႃႈၼႃႈ။ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလွႆးပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း တီႈႁဝ်းလႆႈၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉ လႆႈလႅၵ်ႈလၢႆႈမႃး ပဵၼ်ပီမႃႉၶမ်း ဝၼ်းမႃႉၶမ်း ၽူႈမီးၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉ တႃႇတီႈတေလႆႈၵူဝ်းၵႆႇတႆႈပၼ် ၼႂ်းဝၼ်းလိူၼ် 5 လပ်း ဝၼ်းၸၼေႇ ဝၼ်းသဝ် တီႈ 26 ၶႃႈ။ ပီႈၼွင်ႉႁဝ်းၶႃႈ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ မွင်းၵေႃႉၼႆႉ ၵၼ်တေႃႇတေႃႇၶႃႈ လႆႈၵႂႃႇလၼ်ႇတႃႇလၢင်း တီႈၼၼ်ႈတီႈၼႆႈဝႃႈ လိူဝ်လွင်ႈတႂ်ႈသိၼ်ႈတႂ်ႈသိူဝ်ႈဝႃႈ ၶဝ်ၶၢမ်ႈႁူဝ်မႂ်း မႂ်းၶီႇၶေႃးၵဝ်ဝႃႈ ၸႃႉၸိူဝ်းၼႆႉ မၼ်းပဵၼ်လႆႈသဵင်ႈၶႃႈ။ ၵမ်းၼၼ်ႉၵေႃႈ ႁဵတ်းၵႂႃႇႁဵတ်းမႃး ဝၢႆးပွႆးသွၼ်းၼမ်ႉ ၵဝ်ပေႉၶီပေႉငဝ် ၵဝ်ပေႉတူၵ်းယၢပ်ႇတူၵ်းၵိၼ်း ငိုၼ်းၶမ်းၵဝ်ပေႃးဢမ်ႇမီး ၼႂ်းထူင်ၼႂ်းထွင် ပဝ်ႇပလႃႇသဵင်ႈ လႆႈၵူႈလႆႈႁိမ် လႆႈၸိူဝ်းၵိၼ် လႆႈၸွၼ်ၵိၼ်ၸွၼ်ယူႇဢႃႈ တူၵ်းတၢင်းယၢပ်ႇၵိၼ်း ၵွပ်ႈဢီႈသင်လႃႇ ၵုမ်ႇလူၺ်ႈမူၼ်ႈလူၺ်ႈပျေႃႇ ယူႇၼႂ်းမိူင်းၶူင်းၵၢင် လိုမ်းလူလွမ် လုမ်းလႃးၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ႁဵတ်းႁႂ်ႈႁဝ်းတူၵ်းတၢင်းယၢပ်ႇၵိၼ်း ဝၢႆးပွႆးသွၼ်းၼမ်ႉ ဢၢပ်ႇၼမ်ႉၶီၼမ်ႉယဵဝ်ႈၵၼ် ၼမ်ႉဢီႈသင်လၢႆလၢႆ ႁဝ်းၵေႃႈဢမ်ႇႁူႉလႆႈတီႈမႃးမၼ်း ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီ ယႃႇပေလိုမ်းၼႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပဵၼ်ပေႃႈပဵၼ်မႄႈၵေႃႈ ႁႂ်ႈၶဝ်လႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆးပႅတ်ႈ ၼႂ်းဝၼ်းလိူၼ်ႁႃႈလပ်း ၸၼေႇဝၼ်းသဝ် ထီႉ 26 ၼႆႉၶႃႈၼႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸမ်တၼ်းလႆႈဢၢပ်ႇ ၸိူဝ်းၸမ်တၼ်းလႆႈတႆႈ ၼႂ်းဝၼ်းသၢင်းၵျၢၼ်ႇလွင်ႈတူၵ်းႁူင်း ၼႂ်းဝၼ်းသၢင်းၵျၢၼ်ႇၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈတဵၼ်းႁွမ်ၸဝ်ႈၶုၼ်သိၵျႃး။ ပီႈၼွင်ႉႁဝ်းၶႃႈ ပူႇၸေႃႇတီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇ လႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင် မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ။ ၸွမ်တွင်း တၢင်းလွႆတဝ်ႇ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇတၢင်းႁိမ်းၵၢတ်ႇမႄႈမႃးလႆး ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸိုဝ်ႈသႅင်ႇဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၶိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉၶျႆးပရႃႇၵၢၼ်ႇ မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵႂၢႆႇ ၶွင်တႄႉတႄႉ တီႈလဵဝ်ၵူၺ်းၶႃႈၼေႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ်ႁႃႈလွင်ႈ ဝၢႆးပွႆးသွၼ်းၼမ်ႉ ဝၢႆးသၢင်းၵျၢၼ်ႇၶိုၼ်ႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်း မီးဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 18 လိူၼ်ႁႃႈလွင်ႈ 6 ၶမ်ႈ၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 20 လိူၼ်ႁႃႈလွင်ႈ 8 ၶမ်ႈ၊ ဝၼ်းပုတ်ႉတႁူး ဝၼ်းပုတ်ႉ ထီႉ 23 လိူၼ်ႁႃႈလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 25 လိူၼ်ႁႃႈလွင်ႈ 13 ၶမ်ႈ ပေႇၵူႈၸဵင်ႇၼႃႈမိူင်း ဝၼ်းၽိတ်ႈၶႃႈ။ ၵွပ်ႈပိူဝ်ႈဝႃႈ လိူၼ်ႁႃႈ တေၵႂႃႇလပ်းသုတ်းသဵင်ႈမွတ်ႇ ၼႂ်းဝၼ်းၸၼေႇ ဝၼ်းသဝ် ထီႉ 26 တေပဵၼ်လိူၼ်ႁႃႈလွင်ႈ 14 ၶမ်ႈ ၼႂ်းၽွင်းယၢမ်းလိူၼ်ႁႃႈလွင်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ လိူၼ်လပ်းၼၼ်ႉ တႃႇႁဝ်းတေတႆႈပႅတ်ႈ လွႆးၵဵဝ်ႇ ၵဵဝ်ႇပိူဝ်ႈပႅတ်ႈ ပၢႆပေႃး ၸိူဝ်ႉၸႃႉတေၸႃႉ ယဵပ်ႇယၢင်ႈၶဝ်ႈမႃး ပဵၼ်ပီမႃႉၶမ်း ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼေႃႈ။ သတိၶႃႈ တေဢဝ်ၼႆႉၵႂႃႇၼႃႈၼေႃႈ။ ၵႂႃႇတႃႇပႆတၢင်း လူင်းဢလၢင်း လွင်ႈလႂ်ၵေႃႈယဝ်ႉ မိူဝ်ႈလႂ်ၵေႃႈယဝ်ႉ မိူဝ်ႈၵႂႃႇမိူဝ်ႈၵိၼ် မိူဝ်ႈၼင်ႈမိူဝ်ႈပႆ မိူဝ်ႈၸုၵ်းမိူဝ်ႈၼွၼ်းၵေႃႈယဝ်ႉ မိူဝ်ႈတိုၵ်ႉႁဵတ်းၵၢၼ်ယူႇၵေႃႈယဝ်ႉ မီးၽရမၸၵ်ႉၸုင်ၸူဝ်းဢဝ်ႁဝ်း ႁႂ်ႈႁဝ်းပွင်ဢလၢင်းလူင်းႁႅင်းၵေႃႈယဝ်ႉ ပေႃးႁဝ်းမီးတၢင်းၽၢင်ႉသတိဢွၼ်တၢင်း ပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်းလီဢွၼ်တၢင်း ပေႃးႁဝ်းမီးသြႃႇသမႃးယူႇယဝ်ႉ ပိူၼ်ႈတေမႃးပၼ်ဢတိၵ်ႈၼမိၵ်ႈ တေႃႇတူဝ်ႁဝ်း ႁဵတ်းႁႂ်ႈႁဝ်းဢမ်ႇလႆႈထၢင်ႇလဵၵ်ႉ ႁဵတ်းႁႂ်ႈႁဝ်းဢမ်ႇလႆႈလူႉလႆႈသုမ်းၶႃႈ။ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ သဝ်လႄႈၵၢၼ်းၽႃႇ ဢၼ်ၼႆႉမီးတၢင်းၽၢင်ႉသတိ ပီႈၼွင်ႉႁဝ်းၶႃႈၼေႃႈ။ တေဢဝ်ၼႆႉၵႂႃႇၼႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႇၸႅင်ႇၸေႇ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မိူဝ်းတီႈသၼ်ယွမ်သၢမ်ပူးလႆႈ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ဢမ်ႇၼၼ် ႁွင်ႉဝႃႈ သႅင်ႇဢဵင်းၽိမ်ႇ ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆးၼေႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈ ဢၼ်ၼႆႉ ပိူၼ်ႈႁၢင်ႈႁႅၼ်းယူႇတႃႇသေႇ ၵႂႃႇၵမ်းၵေႃႈ ႁႃႈၸုမ်ႇ 10 ၸုမ်ႇ ပေႃးၸေးလေး တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈလၵ်းထႆး မွၵ်ႇၸမ်ပေႇ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ၶႃႈ။ ပီႈၼွင်ႉဝဵင်းမိူင်း မႄႈႁွင်ႈသွၼ်ၼေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ပေႃးယူႇၼႂ်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ်ၸိူဝ်းၸႃႉ တေသိုဝ်ႉလူတ်ႉလႃးၵႃးၶီႇၵၼ် ၼႂ်းၽွင်းယၢမ်း လိူၼ်ႁႃႈလွင်ႈ မိူဝ်ႈၼႆႉၵေႃႈ ဢွၵ်ႇၵၼ်တင်းၼမ်ၼေႃႈ။ တေဢွၵ်ႇလႆႈထႅင်ႈၵေႃႈ သွၵ်ႇၵျႃႇ ဝၼ်းသုၵ်း တီႈ 18၊ တၼင်းၼူၺ်ႇ ဝၼ်းတိတ်ႉ တီႈ 20၊ ပွၵ်ႉတႃႇႁူး ဝၼ်းပုတ်ႉ တီႈ 23၊ သွၵ်ႇၵျႃႇ ဝၼ်းသုၵ်း တီႈ 25၊ ၵိုတ်းထႅင်ႈ 4 ဝၼ်းၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ်လႆႈ တႃႇတီႈတေလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၵူဝ်းၵႂၢႆႇၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ်ႁႃႈလွင်ႈၼႆႉ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်းၼေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ တၢင်းမိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈ ၵမ်းတေမႃးသိုပ်ႇၽတ်းႁေႃး မႅတ်ႉတႃႇမင်ႇၵလႃႇ သပ်းလႅင်းၼႄပၼ်ထႅင်ႈၶႃႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ သြႃႇ သြႃႇ မႂ်းတေသႂ်ႇသင်။ သႂ်ႇမူၵ်ႇၵွႆး။ ၵဝ်တေၵေႃႈသႂ်ႇတႃႇမႃးလႄႈ။ ၵွႆးၶီႈမႂ်း။ ၵဝ်တေၵေႃႈမဝ်းလႄႈ။ ႁေး ပိူတ်ႇဢဝ်ၼႃႈ ပိူတ်ႇဢဝ်ၼႃႈ ပိူတ်ႇဢဝ်။ ဢႃႇယႃႇယႃႇ ၽႃႇမႃးလႄႈ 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 ၽႃႇမႃးလႄႈ။ တၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႁူဝ် ၶွပ်ႈၶိုၼ်ႈဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းႁႂ်ႈမေႃၵၼ်၊ ပိူၼ်ႈပွႆႇႁႂ်ႈႁဝ်းႁႂ်ႈၶိုတ်းၵၼ်၊ လွင်ႈတေႃႇလႄႈလွင်ႈလွင်ႈ ၼႆႉၸွင်ႇသူၸွမ်း မၼ်းပဵၼ်ဢၼ်ၵဝ်ႇ ႁႂ်ႈႁဝ်းၼႃႈႁိူၼ်း လူႉလႅဝ်ၵိၼ်ယၢပ်ႇၸႂ်။ ၶီၸႂ်မၢၵ်ႇၵိူဝ် လုၵ်ႈမေးၶဝ်ဢမ်ႇတူၺ်း ၶူဝ်းႁိူၼ်းတင်းသဵင်ႈ ဢဝ်တေႃႇဢဝ်လွင်ႈတႄႉ ၶၢႆၵူဝ်ဢမ်ႇၵႃး သမ်ႉတင်းၶၢႆပႃးသူ ၼႃႈၼႆႉသေလၢႆ ၼၢင်းဢီႈဝႃႈယႃႇၶၢႆ ဢၢႆႈၸၢႆးသမ်ႉတေၶၢႆ ဢဝ်တေႃႇဢဝ်လွင်ႈတႄႉ ၼႆႉဢမ်ႇလီပဵၼ်သေလဵဝ် ၶိူဝ်းႁဝ်းတႆးႁဝ်းတင်းလၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ။ ၶွပ်ႈၶိုၼ်းဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းလူႉသုမ်းပၢၼ် ပိူၼ်ႈပွႆႇႁႂ်ႈႁဝ်းလူႉသုမ်းတူၼ် ယႃႈၶိၼ်လႄႈယႃႈမဝ်း ၼႆႉဢမ်ႇလီလဵၼ်ႈၵဝ် မၼ်းတေပၼ်ႁဝ်း ႁႂ်ႈႁဝ်း ႁႂ်ႈၶိူဝ်းလူႉလႅဝ်ဝၢႆးမွတ်ႇႁၢႆ။ ပေႃႈမႄႈမၢင်ၸိူဝ်း မႆႈၸွမ်းလုၵ်ႈယူႇဢိူဝ်ႈ ၼႂ်းပွႆးမီးဝႆႉ ယႃႈၽိူၵ်ႇယႃႈမဝ်ၼမ်ႉ လွင်ႈတေႃႇဢမ်ႇၵႃး သမ်ႉပႃးႁႃမဝ်ၵိၼ် ၶူဝ်းၶမ်းသိုဝ်ႉသေလၢႆ ပေႃးသင်ႇဝႃႈယႃႇၶၢႆ လုၵ်ႈၸၢႆးလၵ်ႉဢဝ်ၶၢႆ ဢဝ်သူႇယႃႈၵဝ်းၵႄႇ ၼႆႉဢမ်ႇလီလဵၼ်ႈသေလဵဝ် ၶိူဝ်းႁဝ်းတႆးႁဝ်းတင်းလၢႆ။ ၵႆႇ မူ ပႆ ႁႃးမႃးလႄႈ။ ၶိူဝ်းတႆး ၶိူဝ်းတႆး ၵူၼ်းတႆးယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႇႁူဝ် ၶွပ်ႈၶိုၼ်းဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းႁႂ်ႈမေႃၵၼ် ပိူၼ်ႈပွႆႇႁႂ်ႈႁဝ်းႁႂ်ႈၽိတ်းၵၼ် လွင်ႈတေႃႇလႄႈလွင်ႈလေႃး ၼႆႉၸွင်ႇသူႁူႉၸွမ်း မၼ်းပဵၼ်ဢၼ်ၵဝ် ႁႂ်ႈႁဝ်းၼႃႈႁိူၼ်းလူႉလႅဝ် ၵိၼ်ယၢပ်ႇၸႂ်။ ၶီၸႂ်မၢင်ၸိူဝ်း လုၵ်ႈမေးၶဝ်ဢမ်ႇတူၺ်း ၶူဝ်းႁိူၼ်းတင်းသဵင်ႈ ဢဝ်တေႃႇဢဝ်လွင်ပႄႇ ၶၢႆၵူႈဢမ်ႇၵႃး သမ်ႉတင်းၶၢႆပႃးၸူး ၼႃႈႁႃႈၼႆႉသေလၢႆ ၼၢင်းဢီႈဝႃႈယႃႇၶၢႆ ဢၢႆႈၸၢႆးသမ်ႉတေၶၢႆ ဢဝ်တေႃႇဢဝ်လွင်ပႄႇ ၼႆႉဢမ်ႇလီပဵၼ်သေလဵဝ် တႆးႁဝ်းၶိူဝ်းႁဝ်းတင်းလၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆးယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႇႁူဝ် ၶွပ်ႈၶိုၼ်းဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းလူႉသုမ်းပၢၼ် ပိူၼ်ႈပွႆႇႁႂ်ႈႁဝ်းလူႉသုမ်းတူၼ် ယႃႈၶိၼ်လႄႈယႃႈမဝ်း ၼႆႉဢမ်ႇလီလဵၼ်ႈၵဝ် မၼ်းတေပၼ်ႁဝ်း ႁႂ်ႈႁဝ်း ႁႂ်ႈၶိူဝ်းလူႉလႅဝ်ဝၢႆးမွတ်ႇႁၢႆ။ ပေႃႈမႄႈမၢင်ၸိူဝ်း မႆႈၸွမ်းလုၵ်ႈယူႇဢိူဝ်ႈ ၼႂ်းပွႆးမီးဝႆႉ ယႃႈၽိူၵ်ႇယႃႈမဝ်ၼမ်ႉ လွင်ႈတေႃႇဢမ်ႇၵႃး သမ်ႉပႃးႁႃမဝ်ၵိၼ် ၶူဝ်းၶမ်းသိုဝ်ႉသေလၢႆ မႄႈသင်ႇဝႃႈယႃႇၶၢႆ လုၵ်ႈၸၢႆးလၵ်ႉဢဝ်ၶၢႆ ဢဝ်သူႇယႃႈၵဝ်းၵႄႇ ၼႆႉဢမ်ႇလီပဵၼ်သေလဵဝ် ၶိူဝ်းႁဝ်းတႆးႁဝ်းတင်းလၢႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ မၢင်ၵေႃႉၵေႃႈ ဝၢႆးပွႆးၵေႃႈ ပိူၼ်ႈမီးငိုၼ်းၶမ်း ဢုတ်ႉၸႃႇပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇဢဝ်တင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် လႆႈၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ပဵၼ်ဢၼ်မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း။ ၵူၺ်းၼႃႇ ပုၼ်ႈၽွၼ်း ၸိူဝ်ႉၸႃႉၵၢမ်ႇ ၸတႃႇဝႃႇသၼႃႇ ဢမ်ႇပႆႇထိုဝ် ၵုသူဝ်ႇ ဢမ်ႇပႆႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵေႃႈဢမ်ႇပႆႇလႆႈၵူႈၸေႃႇၵူႈၵၢႆႇတႆႈ ဝၢႆးသေပွႆးဝၢႆး ၵမ်းလိုၼ်းသုတ်းၵေႃႈ မၢင်ၵေႃႉ ပေႃးလႆႈတူၵ်းယၢပ်ႇတူၵ်းၽၢၼ်၊ မၢင်ၵေႃႉ ပေႃးလႆႈတူၵ်းယၢပ်ႇတူၵ်းၵိၼ်း၊ မၢင်ၵေႃႉၵေႃႈ ပေႃးလႆႈၶၢႆငိုၼ်းၶမ်း ဢုတ်ႉၸႃႇပိတ်ႉၸေး၊ မၢင်ၵေႃႉ ၽူဝ်မေး ပေႃးလႆႈပႅတ်ႈၵၼ်၊ မၢင်ၵေႃႉ ၽူဝ်မေး ပေႃးလႆႈတႅၵ်ႇယၢႆႈ ယုင်ႈယၢႆႈတေႃႇၵၼ်၊ မၢင်ၵေႃႉ ပေႃးလႆႈဢဝ် ဢုတ်ႉၸႃႇပိတ်ႉၸေး ၵႂႃႇၶၢႆၵိၼ်ၵၼ်။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၼမ်ႉၵႂၢမ်းပၢင်လွင်ႈ ပေႃႈထဝ်ႈသၢႆမၢဝ်း ၸၢႆးသၢႆမၢဝ်း လုင်းသၢႆမၢဝ်းႁဝ်းၶႃႈၼၼ်ႉ ထွမ်ႇယိၼ်းမိူဝ်ႈလႂ် မၼ်းပဵၼ်ပုၼ်ႈၽွၼ်းတႃႇပီႈၼွင်ႉတႆး တေလႆႈမီးတၢင်းၽၢင်ႉသတိ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တႃႇႁဝ်းတေမေႃၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေႁူႉၸၵ်းဝႃႈ လႅၼ်လိၼ်ၵိလေႇသႃႇတူဝ်ၸဝ်ႈၵဝ်ႇ ယူႇၵႃႈႁိုဝ် ယူႇတၢၼ်ႇလႂ် တၼ်ႇႁႃႇတူဝ်ၸဝ်ႈၵဝ်ႇ မၼ်းတၢၼ်ႇယူႇတီႈလႂ် မၼ်းမီးယူႇပွတ်းၼႄႇ ယူႇယၢဝ်းၼႄႇ ယူႇၵႂၢင်ႈၼႄႇ ယူႇၵႆၼႄႇ ၼၼ်ႉယဝ်ႉၼေႃႈ။ ၵူမ်ႈၵွမ်ႈၼွမ်းဝႆႈပၼ်ႁႅင်းၸႂ်ၶႃႈ။ မဵတ်ႉတႃႇမင်ႇၵလႃႇ ၶႂၢင်ႉၽႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉ ၸၼ်ထဵင် ၸၼ်ထဵင် ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလိၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈဢၼ်ၼႆႉၶႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းမႄႈလိမ်းမႄႈတႅင်ၵေႃႈ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ ႁိမ်းၸဝ်ႈမိူင်းမႄႈမႃးလႆးၼၼ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 17 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 5 လွင်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ၵေႃႈ လႅၵ်ႈလၢႆႈၵႂႃႇပဵၼ် ပီငူးဢွၼ်ႇယဝ်ႉၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၼၼ်ႉၵေႃႈ ဢလူဝ်ႇလူဝ်ႇလူဝ်ႇ ယူႇတၢင်ႇဝၢၼ်ႈတၢင်ႇမိူင်း ယူႇမိူင်းၵလႃးပုၼ်ႉ ယူႇမိူင်းဢိၼ်ႇတလီယႃးပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸေႇတီႇထၢတ်ႈမျၢတ်ႈၵေႃႈ ၵိူတ်ႇပီငူးဢွၼ်ႇ ငူးလဵၵ်းၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႃႈမီးၽွင်းယၢမ်းလႆႈၵႂႃႇ ၵႂႃႇၶၢမ်ႈဝၢၼ်ႈၶၢမ်ႈမိူင်း ၵႂႃႇယၢပ်ႇၼႃႇၼႆၵေႃႈ တီႈၵဵင်းမႆႇၼႆႉၵေႃႈမီးၶႃႈ ယူႇတီႈၵျွင်းၸေႇတီႇၸဵတ်းယွတ်ႈ ၵျွင်းၸဵတ်းယွတ်ႈၼႆႉ ပီႈၼွင်ႉႁဝ်းၶႃႈ ယူႇၸမ်ၸမ် တၢင်းသီႇၽႄ တီႈႁိမ်းလိၼ်းၶမ်းၼႆႉ ပီႈၼွင်ႉႁဝ်းၶႃႈ တီႈႁိမ်းၶူင်သိင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ တီႈၵျွင်းၸဵတ်းယွတ်ႈၼႆႉၶႃႈ ၵေႃႈတေမီးၸေႇတီႇၵွင်းမူး ပီပိုင်ႈပီဢိင် ၵေႃႉၵိူတ်ႇပီငူးဢွၼ်ႇ ယူႇၵဵင်းမႆႇၼႆႉ မိူၼ်ၼင်ႇၵၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းဢမ်ႇလႆႈၵႂႃႇမိူင်းၵလႃး မိူင်းဢိၼ်ႇတလီယႃးပုၼ်ႉၵေႃႈ ႁဝ်းၵေႃႈၵူမ်ႈၵွမ်ႈၼွမ်းဝႆႈ တီႈၸေႇတီႇၵွင်းမူး တီႈၵျွင်းၸဵတ်းယွတ်ႈ ဝဵင်းၵဵင်းမႆႇၼႆႉၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈ ၸွင်ႇပိုတ်ႇ ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ မိူဝ်ႈၽုၵ်ႈ ပႅၵ်ႉသမ်ႉဝႃႈ ပဵၼ်ဝၼ်းပၢၵ်ႇပီ ဝၼ်းႁူဝ်ပီသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ၺႃးဝၼ်းပႅတ်ႉ ၶွင်လိူၼ် 5 ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈၶႃႈ။ တၢင်းတဵမ်လီ တူၵ်းယူႇၼႂ်းပႃႇထိူၼ်ႇပႃး ဢမ်ႇလီတေၸႃႉၶဝ်ႈပႃႇထိူၼ်ႇ။ တႅပ်းမႆႉ ယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းသိုဝ်ႉမႆႉ မႆႉႁိူၼ်း မႆႉႁူဝ်ႉ မႆႉၵွၼ် မႆႉပႅၼ် မႆႉၽၢၵ်ႇ ဢမ်ႇပဵၼ်ပုၼ်ႈၽွၼ်းလီ။ ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉပႃး ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းမျၢတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ လိူၼ် 5 ပဵၼ်လိူၼ်မႃႉၶၢမ်ႇၵူၼ်းလုၵ်ႈဝၼ်း ၵျႃႇတေႇလႄႈၸၼေႇ ၸၼေႇလႄႈၵျႃႇတေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆး လႄႈၵၼ်ငိူင်ႉဝႄႈ သွင်လုၵ်ႈဝၼ်းၼႆႉ ပေႃးပဵၼ်လိူၼ် 5 ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇ ၵူဝ်းၵႆႇ လၢႆး တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၼ်းလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇ ၵူဝ်းၵႆႇ လၢႆး တီႈတၢင်ႉယၢၼ်းဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸၢတ်ႈလႆႈၵူဝ်းၵႆႇတႆႈ ဝၼ်းမိူဝ်ႈၼႆႉၵေႃႈ ပဵၼ်ပုၼ်ႈၽွၼ်းလီၼႃႇ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉပဵၼ်ဝၼ်းသၢင်းၵျၢၼ်ႇၶိုၼ်ႈ မိူဝ်ႈၼႆႉပဵၼ်ဝၼ်း တႄႇငဝ်ႈၶဝ်ႈၼႂ်းပီၵေႃးၸႃႉမႂ်ႇ 1387 ၶု ယဵပ်ႇယၢင်ႈၶဝ်ႈမႃး ၼႂ်းပီငူးဢွၼ်ႇ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၶူးၸဝ်ႈၶူးပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ဝၼ်းပုတ်ႉထႁူး ဝၼ်းပုတ်ႉ တီႈ 16 လိူၼ် 5 လွင်ႈ 4 ၶမ်ႈ ၼႂ်းပီတႄႇငဝ်ႈ ၶဝ်ႈၼႂ်းပီၵေႃးၸႃႉမႂ်ႇ 1387 ၶု ပီငူးဢွၼ်ႇ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈၼင်ႇသၼ်ႇတႃႉၵၢင်ၸႂ် ပၢတ်ႈထၼႃႇ တီႈလႆႈသူးတွင်းတိူင်ႇ ဢထိထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ ပၢၼ်ပဵၼ်ၵူၼ်း ႁႂ်ႈပီႈၼွင်ႉႁဝ်းၶႃႈ လႆႈလိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်း တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉႁဝ်းၶႃႈ ၸဝ်ႈလႆႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈပဵၼ်ပေႃႈၶႃႈမႄႈၶႃႈ ပေႃႈသၢင်ႇမႄႈၸၢင်ႇ လူင်းဢလၢင်းလွင်ႈလႂ်ၵေႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မျၢတ်ႈထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူသေလႄႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ၸဝ်ႈလႆႈပဵၼ်သထေး သထေးၶိင်း သထေးၼၢႆး သထေးၽူဝ်မေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပဵၼ်ပၢင်ပွႆးမူၼ်ႈပွႆးၸေႃႇ ပိူၼ်ႈၸေႃႇပိူၼ်ႈလွင်း မွင်ယႃႈၸူမ်းၼႃႈ ပႃးငိုၼ်းမိူဝ်းၵႂႃႇ ႁႃလွင်ႈၽၢႆႇၵိၼ် ၶဝ်ႁၼ်မၼ်းလမ်ၶိုၼ်ႈၼႃႈ ပိူၼ်ႈၸေႃႇပိူၼ်ႈလွင်း ႁဵတ်းႁွင်ႉမွင်ၶဝ် ၶဝ်သမ်ႉႁူႉဝႃႈ ပိူၼ်ႈသမ်ႉၶဝ်ယႃႈ တႃလမ်ႁၼ်ငိုၼ်းမီးၼႂ်းထူင် ၸႂ်မွင်းငိုၼ်းပိူၼ်ႈမီးၼႂ်းထူင် ထူင်ၸူပ်းပွၵ်ႈပွၵ်ႈဝႃႈ မၢၵ်ႇတႅဝ်ႇလၵ်ႉသၵ်းၵိၼ်မူတ်း ပႆႇၵိၼ်သမ်ႉပေႃးမူတ်း ပႆႇသုၵ်းသမ်ႉပေႃးယွမ်း ၸွမ်းၵေႃႈသုၵ်းမၼ်းဝႃႈ လႆႈမႃးၽၢႆႇၼႂ် သမ်ႇၺႃႇ ယွပ်ႇပႃးသင်ႇၶၢၼ်ႇ မႄႈၸွၵ်းလႄႈတင်ႈ ဢၼ်လီသေၼႆႉ ဢမ်ႇမီးသင် မၢင်ဢဝ်ငိုၼ်းမူတ်းၵႂႃႇ တႃႇသိုဝ်ႉၶဝ်ႈထၢၼ် မိူဝ်းသူႇလုၵ်ႈမေးၵေႃႈ ၶေႃႈဝူၼ်ႉယၢပ်ႇယဝ်ႉ။